ၵေႃႈ ပီႈၸၢႆးၶိူဝ်းသုင်ႁဝ်းၵေႃႈ ပေႃးမီးၶၢဝ်းတၢင်းၵႂႃႇသေလႄႈ ၼႆႉ ပီႈၸၢႆးၶိူဝ်းသုင်ႁဝ်းသမ်ႉ တေႃႇပေႃးႁွတ်ႈထိုင်ၵေးသီးၼႆႉ ဢမ်ႇငၢႆႈၶႃႈၼေႃႈ။ ႁႃးပီႈၼွင်ႉ ႁူၵ်းပီႈၼွင်ႉ သၢမ်သီႇၵေႃႉ တေလႆႈမိူဝ်းၶႂၢႆးၵၼ်တီႈဝဵင်းၶမ်းလၢႆသဵဝ်ႈသေၼေႃႈၶႃႈ။ ၶဝ်တႄႉၵေႃႈ တေလႆႈမိူဝ်းမူတ်း ၼႆႉၵႂႃႇ ၵူႈတီႈၵူႈတၢင်း ၵူႈၵူၼ်းၵူႈၼၢင်း ပီႈၵႅၼ်ႇမွၼ်းလႄႈ ၵႅၼ်ႇပျေႃႇ သူၸဝ်ႈၶႃႈမႃး ႁူပ်ႉထူပ်းမႃးတေႃႇၵၼ် လႆႈပဵၼ်ဝႆႈဝၼ်းလီ။ တဵဝ်းဝၼ်းမိူဝ်ႈၼႆႉၵႂႃႇၼႃႈ သေမၼ်းလႄႈ ပီႈၸၢႆးၼုမ်ႇႁဝ်းၶဝ် တင်းသုမ်းတင်းသိူဝ်း သေမၼ်းလႄႈ ပီႈၼွင်ႉလၢႆၸၢဝ်းလၢႆၶိူဝ်း လၢႆမႃးလၢႆဝဵင်းၶႃႈၼေႃႈ။ ႁႂ်ႈပေႃးလႆႈယူႇမွၼ်းယူႇပျေႃႇ ယူႇၵျေႃႇသေ ပၼ်တၢင်းမႆႈတၢင်းၶီ။ ဢဝ်ၼႆႉ မိူဝ်းၼႃႈ လီယဝ်ႉလီထႅင်ႈ ႁၼ်လႆႈၸူးၵႅမ်ႇၸူးၵႅမ်ႇ ၵေႃႈၸင်ႇႁႂ်ႈပေႃးလႆႈႁၼ်ထႅင်ႈ သဵင်ၶႃႈမီးၶေႃႈသူမ်ႈၶေႃႈၵႂၢမ်း မႃးဢွၼ်လွမ်ယွၼ်း ၶႃႈၸဝ်ႈလွမ်ယွၼ်း။ ၼႆႉမီးၸဵမ်မၼ်းလႄႈ ပီႈၼွင်ႉၵူႈတီႈ ပီႈၼွင်ႉလႄႈ ၵႄႈသၢင်ႈတေႃႇ မိူဝ်ႈၼႆႉ သူၸဝ်ႈမူၼ်ႈမူၼ်ႈလႄႈ ပျေႃႇပျေႃႇ ၶဝ်ၶႃႈၼေႃႈ ၵျေႃႇၵၼ်ၼႃႇၼႃႇ ၶဝ်ၸဝ်ႈ ၼၢင်းၶဝ် တေလႆႈယၢၼ်ပီႈယၢၼ်ၼွင်ႉ ယွၼ်းႁွင်ႉသူပ်းႁွင်ႉၵႂၢမ်း မိူဝ်ႈၼၢင်းၶႃႈမႃးလၢတ်ႈပွႆး တီႈပွႆးပီႈၸၢႆး ယႃႇၼွမ်းမႃး ၶဝ်ၸဝ်ႈတင်းသွင်။ မႂ်းၵႃႈၶႃႈၼေႃႈ ပီႈၼွင်ႉၵူႈတီႈတီႈၸဝ်ႈ ၸဵမ်မႃးလႄႈ ပေႃႈၵွၼ်ႇထဝ်ႈ မႄႈၵွၼ်ႇထဝ်ႈၸဝ်ႈ ၼႆႉႁၼ်ႁွမ်တင်း ပီႈသုင်ၶိူင်ႈၶိူဝ်း မူႇၸုမ်းၸဝ်ႈၶႃႈမႃး တီႈတေလႆႈလွႆၶႃႈၵၼ်ဝႃႈ မူၼ်ႈမူၼ်ႈ။ ဢေႃႈ ၼႆႉယၢမ်းမႃး မိူဝ်ႈၵၢင်လုၵ်ႈဝၼ်း လုၵ်ႈႁၵ်ႉဢႃႈ လုၵ်ႈထမ်း ပေႃႈတၢင်းမႄႈသဝ်း ၼၢင်းၶႃႈယွၼ်းႁၵ်ႉ ၸုမ်းပေႃႈလေႃးမႄႈၵွၼ်ႇ ထဝ်ႈႁဝ်းၵူႈၸဝ်ႈၸဝ်ႈၼေႃႈ ယွၼ်းႁႂ်ႈပေႃးလႆႈႁၼ်လႃႈတႃၵႅမ်ၵၢင်ၶႃႈၼၢင်း လႃႈသီႇလႄႈ ၶႃႈ ဝၢႆးၼႆႉမႃးၵေႃႈ ႁဝ်းၶႃႈတေလႆႈၶိုၼ်းႁူမ်ႈမႃးထူပ်း မႃးယူႇမၢၼ်ႈယႃႈ ၸိုင်ႁႂ်ႈမိူၼ်ၶေႃႈၵႂၢမ်းလုၵ်ႈၼၢင်းသူ ၸိုင်ႁႂ်ႈမိူၼ်ၶေႃႈၵႂၢမ်းလုၵ်ႈၼၢင်းသူ ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈ ၵိူတ်ႇပီႈၼွင်ႉႁဝ်းၶဝ် ပဵၼ်တွင်ႉတူၵ်းမႃး သေမႃးလႄႈ ပီႈၼွင်ႉသဝ်းလူတ်ႉသဝ်းၵႃး ၶႃႈဝႃႈၼေႃႈ၊ သေမႃးလႄႈ ပီႈၼွင်ႉ ၵူႈတီႈၵူႈမဵဝ်း ၵူႈဝဵင်း ၶႃႈဝႃႈၸႂ်ႈ၊ သေၶႃႈယွၼ်းလႆႈမီး ၶေႃႈၵႂၢမ်းၽၢၵ်ႇ မၢၵ်ႇပၼ်ယဝ်ႉၼႆ ၵႄႈပွႆႇမၼ်းၵႄႈဝႆႉၵွၼ်ႇလႄႈ မၢၵ်ႇပၼ်ပီႈၼွင်ႉၶဝ် ပွႆႇၶိုၼ်ႈၼၼ်ႉ မႂ်ႇသုင်ပဵင်းသႂ်ၼေႃႈ။ မိူဝ်ႈၼႆႉ သင်မႄႈႁၼ်ၼွင်ႉ ၼၢင်းႁၵ်ႉသူၸဝ်ႈပၢင် ဝႃႈမဵဝ်းၼႆ တူၺ်းၵွၼ်ႇၶႃႈ လူဝ်ႇပွႆႇလွင်ႈၶိုၼ်းၶိုၼ်း ထွင်ႇႁဵၼ်းပွႆႇယၢမ်း ႁဵတ်းသင်လႄႈၼႃႇ လူယိင်း ထၢမ်ႁူႉၸၵ်းၽႂ် ၼႆလႄႈၼႃႇ ၶႃႈယွၼ်းလႆႈမီးၶေႃႈၵႂၢမ်း သင်ႇသွင်ၶေႃႈသွင်ၼႃႇၶႃႈ။ ဢေႃႈ ၼႆႉသူမႃး ပေႃႈၵွၼ်ႇလႄႈ ထဝ်ႈၼွင်ႉ မႄႈၵွၼ်ႇလႄႈ ထဝ်ႈၸဝ်ႈ ၸဵမ်ၼႃႈပႃႈၼႆႉ ၸဵမ်ထဝ်ႈယိင်း ထဝ်ႈၸၢႆးၶႃႈ ၸဵမ်ႁၼ်ႁႆႈ ၸႃႉၸူးမီး ယွၼ်းၵႂၢမ်းသူပၼ်ၼႃႇ ဢဝ်ၼႆႉမိူဝ်းၼႃႈသူၸဝ်ႈႁဝ်းၶႃႈ မီးဢဝ်မီးထႅင်ႈတင်းၼမ်မႃးၶႃႈၼေႃႈ ၶႃႈၼေႃႈၼႄႇ။ သင်ဝႃႈမိူဝ်ႈၼႆႉ တီႈၼွင်ႉဝႃႈ ၸဵမ်မၼ်းထဝ်ႈယိင်းထဝ်ႈၸၢႆးၶဝ်ဢႃႈၼေႃႈ၊ ၸဵမ်မၼ်းၸဝ်ႈၶိင်းၸဝ်ႈၼၢႆးၶဝ် သူတွင်းယွင်ႈၵႂၢမ်းႁႂ်ႈၽႅင်ၽႅင်ဢႃႈ။ ၼႆႉႁႃႉၼေႃႈ ၼၢင်းလူလင် သူၸဝ်ႈယွၼ်းႁွင်ႉမႃးပၼ်ၵူႈသဵင်သဵင်ဢႃႈ၊ ၸိုင်ႁႂ်ႈပေႃးလႆႈမီးသုၼ်ႇမီးလၢပ်ႈတင်းၵူၼ်းၼေႃႈ။ မိူဝ်ႈၼၢင်း မိူဝ်ႈတၢင်း မိူဝ်ႈဝၼ်း လႆႈဝႃႈ ၸၢႆးၼုမ်ႇမႃးပဵင်းၶဝ် တင်းၽူဝ်တင်းမေး ပီႈၸၢႆးၼုမ်ႇမႃးသၢတ်ႈထဵဝ်ႈ ပီႈႁဝ်းၶႃႈ တဵၵ်းတဵၵ်းသေၼႆႉ တဵၵ်းသုင်ဢႃႈ ဢဝ်ဝႃႈ မႄႈၼၢင်းလႆႈတင်း ပီႈသုင်ၶႃႈၶႃႈ ႁွတ်ႈမႃး ႁွတ်ႈမႃး ပျေႃႇပွႆးၵေႃႈ သွင်ဢႃႈဝႃႈ။ လုၵ်ႈဢဝ်ၼႆႉၵႂႃႇၼႃႈ ပီႈၼွင်ႉၸဝ်ႈ ႁႂ်ႈလႆႈၵိၼ်လိူင်လိူင် ႁႂ်ႈလႆႈလူလိူင်လိူင် ႁႂ်ႈလႆႈသႂ်ႇလိူင်လိူင် ၵိၼ်ယူႇၵေႃႈဢမ်ႇမႃးသဵင်ႈ လူယူႇၵေႃႈဢမ်ႇမႃးသဵင်ႈ ၸိုင်ႁႂ်ႈမိူၼ်ၶေႃႈသွၼ်မႃး ၶေႃႈၵႂၢမ်း မႄႈၼၢင်းလုၵ်ႈၼၢင်း ဢွၼ်သူတၼ်းလမ်မႃးလႃႈ။ ဢေႃႈ ၼႆႉသူမႃး ပီႈသူၼွင်ႉ ၸဝ်ႈၸိူဝ်းၸႃႉ မႃးႁွတ်ႈဝႆႉ မိူဝ်ႈၽွင်းလုၵ်ႈဝၼ်းၶႃႈ။ ဢဝ်ၼႆႉမိူဝ်းၼႃႈ ၸိုင်ႁႂ်ႈမိူၼ်ၶေႃႈၵႂၢမ်းၶႃႈၼၢင်း ၵူႈၵမ်း ၵူႈၵမ်းၼႃႈ ႁဵတ်းသင်ၵေႃႈတႄႉၵျႃႉ။ ဢေႃႈ ပီႈၼွင်ႉၸဝ်ႈသူၸဝ်ႈၼေႃႈ ၵႃႈသင်ၵေႃႈ တီႈၼႃႈဝႃႈတီႈၼႃႈဢွင်ႇ ၶွင်သင်ၵေႃႈ တီႈၼႃႈၶိုၼ်ႈလႆႈ လဵဝ်ဝႃႈ ၵွႆးၵႃႈလၢၼ်ႇလူလၢင်း ၼႆႉၼႃႇဝႃႈ တႄႉလႆႈမိူဝ်ႈၼႆႉ ၵွႆးၶႃႈၸဝ်ႈ တိုၼ်းလဵဝ်ၶႃႈၼေႃႈ ၶႃႈၼေႃႈၼႄႇ။ သင်ဝႃႈလုၵ်ႈဢွၼ်ႇၼႆႉ ၵႂႃႇၼႃႈလီပီႈၼွင်ႉႁဝ်းၶဝ် ၵိၼ်ယႃႇပေမူတ်းၶႃႈၼႃႈ၊ သွင်ၵေႃႈယႃႇပေယွမ်းလႃးလႃးၶႃႈၸဝ်ႈ၊ ႁဵတ်းသင်ၵေႃႈပဵၼ်မႃးမီးမႃး ပီႈႁၢင်ႈႁၢႆၸႂ်လိူင် ၶႃႈလႄႈ ၸမ်ပိူင်ယတၼႃႇ ၶမ်းၶဝ်ၼမ်ႉလိူင်မၼ်း မၼ်းတေႃႇၸူးသင်ၸူးႁၵ်ႉဝႆႉ ၼႆႉၼႃႇမင်ႇၵလႃႇ ၸိုင်ႁႂ်ႈမိူၼ်ၶေႃႈၵႂၢမ်းၶႃႈ သိၶျႃႇတိုၼ်းဝႃႈ ပႃးဝႆႉၵိုတ်းၽႂ်ယဝ်ႉၼေႃႈ။ တေၸဵမ်မႃးလူင်းမႃး ဢိူဝ်ႈ ပႃးသွင် ၵေႃႈမႃးတီႈၵတ်း ထႃႈၵေႃႈပတ်ႉ ၵႃႈၸဝ်ႈၼေႃႈ လုၵ်ႈယိင်းဝၢၼ်ႈ တေလႆႈယၢၼ် ပေႃးယၢၼ်မီးမႃးၵႃႈယႃႈ ၼႆလႆႈမီးၶေႃႈသွမ်း ၶေႃႈၵႂၢမ်းမွၼ်းယွၼ်း ၽွၼ်းလၢႆးဢႃႈၶႃႈ။ ႁွႆးဝႃႈ ၵျွင်းဝႃႈ မိူင်းလူင် မူႇဝႃႈသီႇယႃႇ ယၢပ်ႇလူၺ်ႈၵေႃႉလႂ်ၵေႃႈ ပဵၵ်ႉၵၼ် ႁၢင်ႈယိၼ်းၼႃႇ ယိၼ်းၶႃႈၼေႃႈ ၼႆႉႁႃႉၼေႃႈ သဵင်ၶႃႈမႃးလႄႈ ပေႃးၵမ်းၼႆႉ ၼွမ်ႉယၢပ်ႇလူၺ်ႈၵေႃႉလႂ်ၵေႃႈ မၼ်းၼႃႇ ၵႅၼ်ႇသႂ် သိၼ်သၢၼ်သႃႇ။ ဝႃႈယႃႇၶႃႈၼၢင်း လူလၢင်းလႄႈ ယႃႇၼႆႉ တီႈမိူင်းဢႃႇ ၼႆႉမိူင်းၶဝ်ၸဝ်ႈ ၸဵမ်ပေႃႈၸဵမ်မႄႈၵူၺ်း ၶဝ်ၼေႃႈ ၵူႈဝၢၼ်ႈၵူႈမိူင်းၶႃႈ။ ပေႃးဝႃႈမီးထႅင်ႈပွႆးထႅင်ႈလၢမ်း ယေႃးသမ်ႉမိူဝ်းႁွင်ႉဢဝ်ထႅင်ႈၼေႃႈ ၽူႈပေႃႈႁွင်ႉၵႂၢမ်း မႃးပီႈၸၢႆးႁႃႉ မႃးဝႃႈ သုင်ၶိူင်ႈၶိူဝ်းၼႆႉၼေႃႈ မႄႈၼၢင်းၶႃႈ တေလႆႈပွင်ၶၢဝ်ႇ ပၼ်ပီႈပၼ်ၼွင်ႉႁဝ်းၶႃႈ မွင်းၵၼ်ၼႃႇ မွင်းပီႈၼွင်ႉတင်းသဵင်ႈ မီးထႅင်ႈပွႆးမူၼ်ႈပွႆးႁႃႉပျေႃႇ ပွႆးၵျေႃႇၵူၼ်းသတိုၼ်း တၼ်းၼႃႇၶႃႈဢေႃႈ ၶႃႈဢေႃႈၼေႃႈ။ ထုၵ်ႇဝၼ်းၸၢင်ႈၶႃႈၼႃႈ ဢွၼ်ၵၼ်။ ၼႆႉၼႆႉ ပီႈသၢင်ႇမႃး လူႇလၢင်ႉဝၼ်း သူၸဝ်ႈႁၼ်ၵႂႃႇ ပႆႇလႆႈမီးသီႇၶေႃး ပႃႇမၢင်ႇၵလႃႇ တၵုပ်ႉမႃး ၶႆႈၼႆၵေႃႈ ပေႃႈပေႃႈမႄႈတင်းသဵင်ႈ ပီႈၼွင်ႉတင်းသဵင်ႈၸဝ်ႈ ၶႅင်တေႃႇၼေႃႈတွင်း ၶႅင်တေႃႇၼေႃႈတၵ်ႉၶမ်း ႁၼ်ယိင်းၶႃႈသဵင်ႈၼႃႇ။ ၼၢင်းၶႃႈၵေႃႈ လႆႈမီး တီႈၽိတ်း တီႈပိူင် တီႈႁိူင်း တီႈၵိူင်းၶဝ်ၼေႃႈ၊ ၵေႃႈလႆႈမီး တီႈတႃႇၶႃႈၼၢင်း မုင်ႈလိူင် ပူၼ်ႉတူၺ်းၵႂႃႇ။ ဢေႃႈ ပီႈၼွင်ႉၸိူဝ်းၸႃႉ မႃးလႆႈငိၼ်း ၶေႃႈၶိုၼ်းၶႃႈ ဝၼ်းၼႆႉ ပီႈဝႃႈၼေႃႈ မႄႈၼၢင်း သမ်ႉၼႆႉၼႃႇ ႁႅမ်တွင်းပႃးႁဝ်းၶဝ်ၼႆႉ ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈလုၵ်ႈၵေႃႈၼႆႉ ၵႂႃႇၼႃႈႁႅင်း ပီႈၸၢႆးၼုမ်ႇၼႆႉ တင်းပီႈၼၢင်းသႅင်ၶႃႈၼေႃႈ။ ၵမ်းၼႆႉ ၸိူင်ႉၸုမ်းပီႈၸုမ်းၼွင်ႉ မႃးႁူမ်ႈလူမႃးတၢၼ်းၵေႃႈ မႅၼ်ႈမီးသီၵၢင်ၶီႇတၢၼ်းၼႅင်လႃးလႃး။ ပီႈၼွင်ႉႁဝ်းၶဝ် တီႈပဵၼ်မႃးမီးမႃးတီႈၼေႃႈ ႁႂ်ႈမိူၼ်ၶွင်ပႃႇမၢင်ႇၵလႃႇ ၵႂႃႇလႆႈၵူပ်းမီးသုၼ်ႇမီးလၢပ်ႈမီးမၢၼ်ႇၼႃႇၶႃႈယဝ်ႉၼေႃႈ။ မိူဝ်ႈၼႆႉ မႄႈႁၢၼ်ၼွၼ်းၼၢင်း ၶႃႈယႃႇတူၺ်းၵႂႃႇ ၵေႃႉလႂ်ၵေႃႈၼွၼ်း ၼႃႈဝၼ်းၵေႃႈႁွၼ်ႉၼမ်မႃးမႆႈ ၸႂ်ဢွၼ်ႇၵေႃႈၼိူဝ်ၼမ်မႃးမႆႈ မႄႈႁၢၼ်ၼွၼ်းသဵင်ၶႃႈၼၢင်း ၶႂ်ႈမီးၶေႃႈၵႂၢမ်းမွၼ်း သေလႄႈယွၼ်းလၢတ်ႈယွၼ်းသႃႇ လွင်ႈမႄႈႁၢၼ်တူၺ်းၼႃႈတႃ ၵေႃႉလႂ်ၵေႃႈၼွၼ်း ႁၢင်ႈလီႁၢင်ႈလဝ်ႈ ၶႃႈၼႃႈ လူယိင်းသူၸဝ်ႈၼေႃႈ ၶႂ်ႈမီးၶေႃႈၵႂၢမ်း မွၼ်းထၢမ်တူၺ်း ၶႃႈၼေႃႈ ထၢမ်တူၺ်း။ ဢေႃႈ ၼႆႉၸိုင် ဢၢႆႈပေႃးလႆႈယဵၼ်လႆႈၵပ်း ၼပ်ႉမႃးၶပ်ႉမႃးၸိုင် ဢၢႆႈၵေႃႈတိုၼ်းဝႃႈ မၼ်းသိုဝ်ႈမၼ်းသႃႇ သဵင်မႃးၵေႃႈလႅၵ်ႈမႃးၵေႃႈထဝ်ႈၼေႃႈ ၸဝ်ႈပဵၼ်ၸဝ်ႈပဵၼ် ႁႂ်ႈမီးလွင်ႈတၢင်းဝၼ်းလႄႈ တၢင်းႁႆႈတၢင်းမႆႈတၢင်း ၼိူဝ်ၼႃႈ ၸိူဝ်းၵိူတ်ႇမႃးၵႃႈမႃးၵိၼ် သဵင်လူယိင်းလုၵ်ႈၸၢႆး ပေႃးလဵၵ်ႉၼေႃႈ လွတ်ႈယေႃးၵႃႈ ဢၼ်ၼႃႇယႃႇပေႁႂ်ႈမႃး ပႄႉထုၵ်ႇႁၢင်ႈၺႃးတူဝ် ပေႃးပွၵ်ႈမိူဝ်းတီႈဢိူၼ်းတီႈယႄး တေယူႇမိူၼ်ယူႇပျေႃႇၵၼ် ၵူႈမဵဝ်းၽူႈၶႃႈၼႃႈ ၶႃႈၼႃႈၼေႃႈ။ သဝႃႇၵမ်းၼႆႉ ၶႃႈတေဝႃႈမၢၵ်ႇငႃး ႁၢၵ်ႇငႃးပၼ်မီးၼွင်ႉသၢတ်ႈတၼႃႇ တူၺ်းၵွၼ်ႇလႄႈၶႃႈ လူးမိူဝ်ႈၼႆႉ ၵျၢမ်ႇၵျႃႉၶႃႈၼႆႉၵွၼ်ႇၼေႃႈ ပီႈၼွင်ႉႁဝ်း ယိၼ်းသီႇယႃႇၶၢမ်ႇ ယႃႇႁႃႇၼွၼ်းၼႃႇ ၶႃႈတေသမ်ႉမီးၶေႃႈၵႂၢမ်းမၢင် ၽၢၵ်ႇငႃးပၼ်ပႃးၼၢင်းသႅင်ဢႃႈ။ ၼႆႉၼႆႉ သၢင်ႈထီႉလူင်ပႃႇပေႃးၶႃႈၼေႃႈ မႃးၸၢင်ႈပၢႆးထႅင်ႈယၢင်ႇလုၵ်ႈလၢင်း ၸွင်ႇလႄႈပႃးႁဝ်းၼႆႉ ၶႃႈမႆႈပေႃးၸႅင်ႈလႅင်း ၶႃႈလုၵ်ႈၶႃႈလၢင်း ၶႂ်ႈမီးၶေႃႈၵႂၢမ်း ၶႂ်ႈယွၼ်းႁပ်ႉပႅင်း ယူႇပဵၼ်မႄႈၸွမ်မွင်း ၶႃႈၸဝ်ႈၸွမ်မွင်း။ ၼႆႉၼႆႉ တူၺ်းၵွၼ်ႇလႄႈၶႃႈ လူႇသူငွႆႈသူၺ်မႃး ပႃႇသႅင်မီးသႅင်ၸဝ်ႈ ပဵၼ်ၸဝ်ႈမႃးၶႃႈ ပၼ်မႄႈႁၢၼ် လုၵ်ႈလၢင်းၶႃႈ မၢင်ၼႆႉဢေႃႈၸဝ်ႈ ပဵၼ်ၸိုဝ်ႈၶႃႈဢမ်ႇၸႂ်ႈ လုၵ်ႈဢွၼ်ႇမႄႈႁဝ်းၶႃႈ တေဝႆႉၵူႈႁႃ ၵႃႈႁႅၼ်းၵႃႈၽၼ်ၼႃႇထူၼ်ႈ။ ဢေႃႈ ၵေႃႈပဵၼ်လုၵ်ႈလၢင်းၶႃႈ တေသမ်ႉတွင်းၶႃႈ ၵေႃႈ ၸွမ်းၼႅၼ်ႈၼႃႇၼႃႇ ပေႃးတိုၼ်ႇမႃးၵေႃႈ ၸင်ႇႁႂ်ႈၶိုၼ်းလႆႈမိုၼ်ႇသႅၼ်ၼႃႇ ၶႃႈၼႃႇ ၶႃႈၼႃႇၼေႃႈ။ သင်ဝႃႈလုၵ်ႈဢွၼ်ႇၼႆႉ ၵႂႃႇၼၼ်ႉ မီးပႃႈၼၢင်းသႅင်ႁဝ်းၶဝ် ယူႇလီၵိၼ်ဝၢၼ် တင်းႁေႃတင်းႁိူၼ်း တင်းဝၢၼ်ႈတင်းမိူင်း ႁူမ်ႈၸႂ်ပီႈၼွင်ႉ ၵူႈတီႈၵူႈတၢင်း လႆႈသုၵ်ႈတဝ်ႈ သူၶဝ်ႈမႃးၽႅဝ်ၶႃႈၼေႃႈ။ ဢဝ်ဝႃႈ ၼႂ်းမိူဝ်းၼႃႈၼေႃႈ မႄႈၵူၼ်းၶဝ်ၸဝ်ႈ ၸိုင်ႁႂ်ႈပေႃးလႆႈလီလႆႈပဵၼ်လႆႈယဵၼ်လႆႈၵၼ်ၶႃႈလူးၼေႃႈ။ ၸိုင်ႁႂ်ႈမိူၼ်လူလၢင်းၼပ်ႉၶမ်း ၶေႃႈၵႂၢမ်းမွၼ်းသီႇ ၸွႆႈယွၼ်းၼႃႈသူ။ လုၵ်ႈဢွၼ်ႇၼႆႉ ၵႂႃႇၼႃႈမႄႈသႅင် ၸဝ်ႈပဵၼ်ၸဝ်ႈၼွႆႉ သင်ၵေႃႈတိုၼ်းတေႃႇ ၽေႃႇသင်ၵေႃႈတိုၼ်းထုၵ်ႇၼႃႇ ၽေႃႇမႃးမီးၵူၼ်းထဝ်ႈ ၽူႈမွင်ၽူႈမၢင် ဝႃႈၼႆၵေႃႈ ဢမ်ႇၵၢတ်ႇ မိူၼ်ၼင်ႇၶေႃႈမွင်လၢၼ် သႅင်လူလၢင်းၶႃႈၼႃႇ သုတ်းတွင်း မႅင်ၸိုင်ႁႂ်ႈမၼ်းထုၵ်ႇ။ သူမႃးဝႃႈ သူမႃးယဝ်ႉၼေႃႈ မႄႈၵွၼ်ႇ ထဝ်ႈမႃးၶႃႈသူ ယိၼ်းသူၶႃႈၼႆၵေႃႈ ဢဝ်ၼႆႉမိူဝ်းၼႃႈ ၸင်ႇလႆႈပေႃးလႆႈၵၼ်လႆႈသိၼ်ၼႆႉ လွတ်ႈလႆႈၽေးလွင်ႈယေႃးၵႃႈ ဢၼၼ်ႇယႃႇပေႁႂ်ႈမႃး တိုၵ်ႉထူင်မဵဝ်းလႆႈ ၸိူင်ႉၼႆၼေႃႈ မႄႈၵွၼ်ႇ ထဝ်ႈႁဝ်းၶႃႈၵေႃႈ လႆႈယူႇမူၼ်ႈယူႇပျေႃႇ ယူႇၵျေႃႇၸွမ်း မၼ်းတလၢၼ်ႇဝၼ်းၶမ်ႈဝၼ်း ၼႆၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈတူၺ်းၵွၼ်ႇၶႃႈ လူး မႄႈၵွၼ်ႇ ထဝ်ႈတၢင်းသႅင် ပဵၼ်ၵူၼ်းမႃးသတိ ယႃႇပေၼႅင်လႃးလႃးၶႃႈၼႃႈ။ လုၵ်ႈဢွၼ်ႇၼႆႉၵွၼ်ႇၼႃႈ မႄႈၵွၼ်ႇ ထဝ်ႈတေပဵၼ်တေထူမ်ႈၺႃး ယဝ်ႉမီးလုၵ်ႈၼၢင်းၵေႃႈ ပဵၼ်လုၵ်ႈယိင်းၼႃႈငႄး ၸင်ႇႁႂ်ႈပေႃးလႆႈပဵၼ်လုၵ်ႈႁၵ်ႉ ၽူႈႁၵ်ႉမႄႈပဵင်း မၢၵ်ႇႁူဝ်ၸႂ်ၼေႃႈ။ ၶေႃႈပႃႇမိုဝ်းၼေႃႈ မႄႈၵွၼ်ႇ ၶႃႈႁဝ်းၶႂ်ႈၵႂႃႇလႄႇ ၵူႈတီႈၵူႈတၢင်း တီႈတၢင်းယၢင်ႈၶဝ်ႈၵႂႃႇယႃႇ ၼႆၵေႃႈၼေႃႈ လုၵ်ႈယိင်းလုၵ်ႈၸၢႆး ၵူႈတီႈၵူႈတၢင်း ဢွမ်ၸွမ်းမႃးယိုၼ်ႈပၼ်ထွင်ႇ ၶႃႈၼႃႈပႃႈၼႃႈထွင်ႇ။ လုၵ်ႈဢွၼ်ႇၼႆႉၵႂႃႇၼႃႈ ယူႇလီၵိၼ်ဝၢၼ်လႄႈၵၼ်လႄႈ တႃႇသေႇၶႃႈဝႃႈၼေႃႈ။ ၶွမ်ႇမိူဝ်ႈဢွင်ႇလႄႈ ဝႃႈၼႆၵေႃႈ ဢမ်ႇမႃးလႆႈမီးလွင်ႈမဵဝ်းသိုဝ်ႈၶႃႈ ယၢပ်ႇမႃးမႆႈ ဢမ်ႇလႆႈမီးလွင်ႈႁူဝ်ၶိုၼ်ႈ ႁူဝ်ၶႆႈၸွမ်း သီသေလႄႈၸွမ်းၼေႃႈ။ ၼၢင်းဢႃႇ လူလၢင်း ၶႃႈယွၼ်းဝႆႉပၼ် မိူဝ်ႈၵၼ် မိူဝ်ႈဝၼ်းၼႆႉ ဢေႃႈ မႄႈၵွၼ်ႇ ၶဝ်သဝ်း ဢဝ်ၸၢတ်ႈၼႆႉ ႁွတ်ႈၼႂ်းထိုင် ၸၢတ်ႈၼႃႈၸၢတ်ႈလိုၼ်း ၶႃႈလူးၼေႃႈ ငိုၼ်းလႄႈၶမ်း ၸၢၼ်ႈမႅဝ်းၶႃႈ မီးယႃႈဝႆႉ တိုၼ်းဝႃႈမၼ်း ဢႃႇ မႃးဝႃႈ မီးယႃႈမိူဝ်ႈတႄႇသဵင်ႈဝႆႉ ႁွမ်ၸဵမ်မႃး လုၵ်ႈယိင်းလုၵ်ႈၸၢႆးၵေႃႈ မီးယႃႈသိူဝ်ၼႃႇ မီးယႃႈလၢတ်ႈတၢင်း ဢႃႇ ႁေႃႈ ၸူမ်းဝႃႈၸူမ်း မီးၵူၼ်းၽမႃႇ ၶႃႈသိုဝ်ႈမႅင်ႇၼၢင်း မီးယႃႈမေႃ မိူဝ်ႈၼႆႉ မိူဝ်ႈၼႆႉၼေႃႈ။ သင်ဝႃႈလုၵ်ႈဢွၼ်ႇၼႆႉ ၵႂႃႇၼႃႈမႄႈၵွၼ်ႇၶဝ် ႁူဝ်လႄႈၵေႃႈ ယႃႇႁႂ်ႈမၢင်ႇၶႆႈၶႃႈၼႃႈ၊ တွင်းလႄႈၵေႃႈ ဢေႃႈၶႃႈ ၸူမ်းဢေႃႈၶႃႈ။ ဢေႃႈ လုၵ်ႈဢွၼ်ႇၼႆႉ မိူဝ်းၼႃႈၸိုင်ႈႁႆႈ မႃးလႄႈ ၶေႃႈသွမ်းမႃး ၶေႃႈၵႂၢမ်း ၶႃႈၼၢင်းလုၵ်ႈမႃး လွႆၼိူဝ်ႁေႃပႃႇ ပၼ်လွင်ႈၶွၼ်ႇလီၶႃႈဢေႃႈ ၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ။ ၼႆႉၼႆႉ တူၺ်းၵွၼ်ႇၶႃႈ လူၺ်ႈမႄႈၼၢင်းထွင်းယဵၼ် ထွမ်ႇၵေႃႈထွမ်ႇယဵၼ်ယဵၼ် ၵႂၢမ်းတၢင်းဝၼ်းသိုၼ်းၶႃႈၼေႃႈ။ မိူဝ်ႈလႆႈမႄႈထွင်းယဵၼ် ဢဝ်ၶႃႈ ၸင်ႇလႆႈယၢင်ႈသေၵမ်း ၽႅဝ်မႃး ပဵၼ်သေပွႆးၸႃႉ ငိုၼ်းသႃႇ တီႈၼႃႈဝၢၼ်ႈၼၢင်းႁၼ်ၶႃႈၼေႃႈ။ မိူဝ်ႈၼၢင်းပႃႈၼၢင်းထွၼ်ယႂ်ႇၼေႃႈ လၢတ်ႈပႆၺႃးၼေႃႈ ၼၢင်းၶႃႈမႃးၵႆ ပႆတၢင်းလႆႈတွင်းၵေႃႈ ၶွင်ပၼ်လႃႈ ဢၼ်တီႈယူႇတီႈသဝ်း ၶဝ်လႆႈယိၼ်းတီႈမၼ်း ပႆႁိုဝ်ၸႅင်ႈႁိုဝ်လႅင်း ၶႃႈၼေႃႈႁိုဝ်လႅင်း။ ၼႆႉၼႆႉ တူၺ်းၵွၼ်ႇၶႃႈ လုၵ်ႈပီႈၼၢင်းထွၼ်ယႂ်ႇ လႄႈ ပႃႈၼၢင်းထွၼ်ယႂ်ႇ ၼွၼ်းလႄႈၸဝ်ႈ မႄႈႁႃၼွၼ်းလႄႈ ပွင်ႁႅၼ်းၼၼ်ႉၼႃႇ။ ဢေႃႈ ပႃႈလူင်ၶွၼ်ၼႆႉ ၵွႆးၶႃႈၸဝ်ႈ မႄႈႁႃၼွၼ်း လွမ်ယၢင်ႇတူၺ်း တီႈၼွၵ်ႈပီႈႁဝ်း ၵႅမ်မေႃၸွႆႈပႃႈၼႃႇႁႅင်း။ ဢေႃႈ ၼႆႉၵေႃႈ မႃးၼႂ်းပၢႆးႁွမ်ပႃး ထႅင်ႈၼေႃႈ ပီႈၼၢင်းၵွၼ်ႇ။ သူၵေႃႈၼွၼ်းၼႂ်းတိၼ်ယုၵ်ႉဝၢင်း ယွင်ႈသေလႄႈ မႃးၶႃႈသူ ၶိုၼ်းသူၶႃႈၼၢင်းထႅင်ႈ။ ဢဝ်ၼႆႉ မိူဝ်းၼႃႈႁဵတ်းယိၼ်းသင်ၵေႃႈ ၸင်ႇႁႂ်ႈမႃးၼႃႈမႅၼ်ႈၼေႃႈ ၵႃႉၶၢႆလွင်ႈလႆႈၵေႃႈၼေႃႈ လႆႈငိုၼ်းလႆႈၶမ်းမႃး ႁႂ်ႈမၼ်းၶေႃႈၵႂၢမ်းမႃး ၶဝ်ႈသူတွင်းၵူႈၵၼ်မႃး ၵူႈၵၼ်မႃးၸွင်ႇ ႁဵတ်းၼႆသင်ၵေႃႈ ပဵၼ်ဝႃႈမၼ်းမႃးဢွင်ႇ ႁဵတ်းၼႆသင်ၵေႃႈ မၼ်းၼႃႇယႃႇမႃး ၶႃႈယဝ်ႉ ၶႃႈယဝ်ႉၼေႃႈ။ သင်ဝႃႈတူၺ်းၵွၼ်ႇၼႃႇၶႃႈလူးၼေႃႈ မိူဝ်ႈၼႃႈပႃႈၼၢင်းထွၼ်ယဵၼ်လႄႈၼေႃႈ ပႃႈၼၢင်းၵွၼ်ႇၼေႃႈ ၶႃႈၼႆႉၵွၼ်ႇၼေႃႈ ႁႂ်ႈပေႃးလႆႈယူႇလီၵိၼ်ဝၢၼ် ၼႂ်းၵၢၼ်မီးငိုၼ်းမီးၶမ်းၶႃႈၼႃႇ။ မိူဝ်ႈၼၢင်းၶဝ်သူတွင်း ၵူႈၵမ်းၵူႈၵမ်း တေပဵၼ်ဝႃႈမၼ်းပဵၼ်ယဝ်ႉၼေႃႈ။ ၸႅင်ႈမႃးတီႈႁွင်ႈတီႈယႃႈ ၼႃႈၵၢၼ်ၵႃႉၶၢႆ ပီႈသီႇလွင်ႈၶဝ်ႈလွင်ႈမိူင်း ႁူႉတိုၼ်းဝႃႈၼေႃႈ ပီႈၼၢင်းၵွၼ်ႇႁဝ်းၶႃႈ ပီႈၵွၼ်ႇၶႃႈ တေလႆႈႁႃငၢႆႈမႃး လွင်ႈလိူဝ်ၵႄႈ ၶႃႈၼႃႈလိူဝ်ၵႄႈ။ ၼႆႉၼႆႉ မိူဝ်ႈၼႆႉ မႄႈႁႃႇလႄႈၶႃႈ တီႈႁွင်ႈၵႂႃႇ သၢဝ်ထွၼ်ယဵၼ်ၼႃႇ သၢဝ်ၵွၼ်ႇဝၢၼ်လႄႈၵေႃႈ ပဵၼ်ပီႈၸဝ်ႈ သႅင်ၶႃႈမီးၶေႃႈၵႂၢမ်းမႃး မႃးပၼ်ၵူႈၼႆႉ။ ဢဝ်ဝႃႈ ၼႂ်းမိူဝ်းၼႃႈ ၸိုင်ႁႂ်ႈပေႃးလႆႈပဵၼ်သတ်းၼႃႇ တီႈယႃႈၶဝ်ႈငိုၼ်း ၵူႈၶမ်ႈၵူႈၶိုၼ်းၶႃႈ။ မီးယႃႈယဝ်ႉ မီးယႃႈထႅင်ႈ ဝၼ်းၶႃႈၼၢင်း ဝႃႈၸႃႉႁႃႉသေ လွမ်ယႅၵ်ႉမႃးတူၺ်း ပီႈၼၢင်းၵွၼ်ႇႁဝ်း တီႈၼွၼ်းၼႆႉ ဢွၵ်ႇလႄႈ ၼႆၵေႃႈ ယိပ်းမႃးထႅင်ႈ ငိုၼ်းတၢင်း 5-6 သႅၼ်ၼႃႇ။ မိူၼ်ပီႈထွၼ်ယဵၼ်ၶဝ်ၵေႃႈ ၼေႃႈ ၸေႇတၼႃႇ သုတ်းတီႈသုတ်းၼႅၼ်ႈၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆႉၼႆႉ တူၺ်းၵွၼ်ႇၼႃႇၶႃႈ တူၺ်းၼေႃႈ ပီႈၼၢင်းၵွၼ်ႇၼႆႉ ပီႈၼၢင်းၵွၼ်ႇၼႆႉ ပီႈဢဝ်ၶဝ်ၼႆႉ ၵိၼ်သင် ပီႈမႃးလဝ်ႈၶႃႈၼေႃႈ မိူဝ်ႈၼႆႉ ၼႆႉၶႃႈ ပဵၼ်ယွၼ်းၵဝ်ၶႃႈ တူၺ်းၼေႃႈ ၵွႆးၵႃႈၼၢင်းၶဝ် ပႆတၼ်းလႆႈမိူဝ်း မဵဝ်းႁၼ်တီႈႁိူၼ်းၵၼ်ၵႂႃႇၼေႃႈ။ ၼႆႉၼႆႉ တူၺ်းၵႂႃႇလႄႈၶႃႈလူး ပီႈၼၢင်းထွၼ်းယဵၼ် ပီႈၼၢင်းၵွၼ်ႇၼႃႇၸဝ်ႈ။ ၶႂ်ႈဢၼ်ပျေႃႇၶဝ်ႈလႃႈ ၵိၼ်လႆႈထိုင်လူႇ ထိုင်ၶႃႈဝႃႈပီႈၼေႃႈ လွင်ႈၼၢင်းတၢင်းထၢင်ႇ ပီႈႁဝ်းၶႃႈလွမ်ၵဵင်ႇ ႁဵတ်းလႄႈၸိုဝ်ႈၵေႃႈ လိူၵ်ႈလိူၵ်ႈသုတ်းၼႃႇ ယႃႇၼမ်မႃးထွၼ်ၵႄႈတွင်း ယႃႇမႃးမိူဝ်ႈၵိၼ်ၵေႃႈတွၼ်း မိူဝ်ႈၼွၼ်းႁႂ်ႈပေႃးလႆႈငိုၼ်းၼႃႇလႆႈၶမ်းၶႃႈ။ ဢၼ်ပီႈၼၢင်းၶႃႈ ၵူႈၵေႃႉၵူႈၵူၼ်း ၼင်ႇတၢင်းၼႃႈသေၵေႃႉ မၢင်ၵေႃႉၼႆႉၵေႃႈ ၼေႃႈ မႄႈၼၢင်းဝႃႈယင်းႁႃပႆယႃႇ တၼ်းၼႃႇလႆႈထၢမ်သိုဝ်ႉၽွင် မိူဝ်ႈလဵဝ်ၼႆႉ ပေႃးလၢတ်ႈပၼ်သိုဝ်ႉၼႆၵေႃႈ မၼ်းတေႃႇၼေႃႈ ပႆသၢင်ႈထုၵ်ႇငႃႈ ၼၢင်းၶႃႈၵေႃႈ လႆႈၽိတ်းၼမ်မႃးၶႃႈၼႃႈ ၶႃႈၼႃႈၼေႃႈ။ သွင်လုၵ်ႈဢဝ်ၼႆႉၵႂႃႇၼႆႉ ပီႈႁဝ်းၶဝ် သိုဝ်ႉငၢႆႈၶၢႆၶၢတ်ႇ လွင်ႈၼင်ႇၼႃႈၵၢၼ်ၵႃႉၶၢႆ သိုဝ်ႉမႃးၵေႃႈဢမ်ႇယၢပ်ႇ ၶၢႆၵေႃႈတိုၼ်းဝႃႈမူတ်းငၢႆႈမူတ်းလဵဝ်ၼေႃႈ ပီႈၼွင်ႉ။ မိူၼ်ၼင်ႇမိူဝ်ႈလဵဝ်တႄႉၼေႃႈ ပီႈၼၢင်းထွၼ်းယဵၼ် ပီႈၼၢင်းၵွၼ်ႇၼေႃႈ ပီႈၶဝ်ၶႃႈယူႇမႃး မျႃးႁၢၼ်ၶႃႈမွၵ်ႇငႃႈတၢၼ်း ပီႈၶဝ်တႄႉ တိုၼ်းဝႃႈ တေလႆႈမီးသုၼ်ႇမီးလၢပ်ႈတၢင်းပီႈ လီထွၼ်ၵႄႈ ပေႃးလႆႈပဵၼ်သထေး ၸဝ်ႈၶဝ်ၸဝ်ႈငၢမ်း ႁူႉထိုင်ပိူၼ်ႈမႃး ပိုင်ႈမႃး ၶူဝ်သေပႆဢႃႇၵေႃႈ မိူၼ်ၼင်ႇပီႈၼၢင်းၵွၼ်ႇႁဝ်းၵေႃႈ ၼေႃႈ တၢၼ်ႇတၢၼ်ႇယႃႇယႃႇ လႅင်းၵႃႈမျႃးႁၼ်ႁွင်ႉမၢင်ၽၢၵ်ႇပၼ် ပီႈႁဝ်းၶႃႈၵႃႈၼႆႉ ဢေႃႈ ပီႈထွၼ်ယဵၼ်ႁဝ်းၵေႃႈ ပေႃးတၼ်းလီသွင်။ ဢေႃႈ ၼႃႈၵၢၼ်ၵႃႉၶၢႆ ၵူႈလွင်ႈၵူႈမဵဝ်းၶႃႈၼေႃႈ။ ဢဝ်ၼႆႉမိူဝ်းၼႃႈတီႈဝႃႈ ၸိုင်ႁႂ်ႈပေႃးလႆႈမိူၼ်တီႈၸႂ်တီႈၶေႃး ၶႂ်ႈပဵၼ်ၶႂ်ႈမီး ၵူႈၼမ်ၵူႈၼႆႉ ႁႂ်ႈပေႃးလႆႈပဵၼ်သတ်းၼႃႈတီႈ ပီႈသီႇႁႃႈပိူင် ႁႂ်ႈလႆႈၵိၼ်လိူင်လိူင် လူႇလိူင်လိူင် ၵၼ်ၵူႈႁေႃၵူႈႁိူၼ်း ၶႃႈလူးၼေႃႈ ၸုမ်းပီႈၸုမ်းၼွင်ႉတၢင်း ၼမ်မၢင်ႇၵလႃႇ ပၼ်ပီႈပၼ်ၼွင်ႉႁဝ်း ၸိူင်ႉလဵဝ် ၼၼ်ႉၼႃႇ ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆႉၼႆႉ တူၺ်းၵွၼ်ႇလူးၼေႃႈ မိူဝ်ႈၼႆႉ တေတူၺ်းမီးဢၼ်ပွၵ်ႈပဵၼ်သၢဝ်ၼေႃႈ တွင်းတႃႇပီႈၼွင်ႉတႃႇယၢဝ်း ၶျႃႉပၼ်သူမႃး လၢတ်ႈလႄႈပၼ်ၸိုဝ်ႈၼၢင်းမႄႈဢေႇ သီႇၶျွင်ႇသီႇၶျႃႇ ၶႂ်ႈတွင်းလႃးလႃး ၼႆႉလႄႈၶႃႈၼၢင်း ၶႂ်ႈမီးၸၢတ်ႈၵၢၼ်ၶိုၼ်း တွင်းၶိုၼ်း ထၢမ်ၶႃႈၼေႃႈ။ မိူဝ်ႈၼႆႉ ၸွမ်းၼင်ႇပီႈၼွင်ႉတႃႇယၢဝ်းၼေႃႈၸဝ်ႈ မႃးၼင်ႈဝႅင်ႈ မူႇသေလႄႈ ပေႃးပၼ်ပဵၼ်ပၢင် ၼၢင်းၶႃႈတီႈသမ်ႉတႃႇ မႃးထႅင်ႈၼႆၵေႃႈ ပွႆးၼႆႉ သမ်ႉမႃးၵႃႈ ၼႆႉပွႆးၼႃႈမႃး တေသူၸဝ်ႈၸွင်ႇ ၵေႃႈယိပ်းတဵင်ႈတၢင်းလိၵ်ႈပွၵ်ႈ တွပ်ႇပၼ်မႃး ၶႃႈၼႃႈပၼ်ၼႃႈမႃး။ ၼႆႉၼႆႉ ပီႈၼွင်ႉတႃႇယၢဝ်း ၵူႈၵေႃႉၵေႃႉၸဝ်ႈ ႁႂ်ႈပေႃးလႆႈယူႇလီၵိၼ်ဝၢၼ် ၵၼ်ယဵၼ်ၶျၢမ်းၶျႃႇဝႃႈ ၶွပ်ႈမိူဝ်ႈတီႈၼမ်သွင် ၽႃႇယုၵဵပ်းမႃးယင်း ထၢင်ႇႁၢင်ႈဢမ်ႇလႆႈမီးသင်ၼိုင်ႈ မႃးသိုပ်ႇမႃးၵႆလႆႈလႃးလႃး။ ဢေႃႈ ၼႆႉ တဵမ်သဝ်းလိူတ်ႈသဝ်းၵႃႈၶႃႈယဝ်ႉၼေႃႈ တဵမ်မိူဝ်ႈမႃးၶႃႈ။ ပေႃႈပီႈၼွင်ႉၼေႃႈ ပီႈၼွင်ႉႁဝ်းၶႃႈ မိူဝ်ႈဝႃးၼႆႉၵေႃႈၼေႃႈ ႁႂ်ႈပေႃးလွတ်ႈၽေး ၵူႈၼမ်ၵူႈၼႆႉ လုၵ်ႈဢီႈမႄႈၶမ်းၶႃႈၼႃႈ ပၢၼ်ၵျႃႇသဝၼ် ၸဝ်ႈမိူင်းၸွမ် ၵမ်းၸွမ် ထႅမ်မႃး ပၢၼ်ၵျႃႇသဝၼ် ၸႂ်မိူၼ်ၸွမ်းမႃးၸွမ်းၵႅမ်ၶႃႈၼႃႈ။